မႂ်ႇသုင်ၶႃႈ ၵမ်းၼႆႉၶႃႈ တီႈဢၼ်ပီႈၼွင်ႉၶဝ် မႃးလဵပ်ႈတူၺ်းႁွင်ႈလႄႈပိုၼ်း တီႈဝတ်ႉပၢင်ႇပဝ်ႉၼႆႉၼႃႇၶႃႈၼေႃႈ။ ၼၼ်ႉၼႃႇၵေႃႈ တေပဵၼ်တၢင်းၶဝ်ႈၼႆႉၶႃႈၼေႃႈ။ ဢေႃႈ လဵဝ်ၵေႃႈ ပိူၼ်ႈတိုၵ်ႉလူႇတၢၼ်းယဝ်ႉဝႆႉၼႃႇ။ ၼႆႉတေပဵၼ်ၵၢင်ၶမ်ႈၼႃႇ မိူဝ်ႈၽုၵ်ႈၵေႃႈ တေမီးထႅင်ႈၼႃႇၼေႃႈ။ ၵၢင်ဝၼ်းၼႃႇ တေမီးထႅင်ႈ။ ၼႆႉၼေႃႈ။ ႁႃႉ။ ဢဝ်ၼႆႉပုၼ်ႉၼႆႉၼေႃႈ။ ၼႆႉၼႃႇ။ မႂ်ႇသုင်ၶႃႈ မိူဝ်ႈၼႆႉၶႃႈ မႃးထိုင်တီႈဝတ်ႉပၢင်ႇပဝ်ႉယဝ်ႉၼႃႇ။ မိူဝ်ႈၼႆႉၶႃႈ မႃးထူပ်းတင်းဢူၺ်းၵေႃႉၼႆႉဝႃႈၼႆႉ လႆႈၺႃးၵၼ်ႁိုင်ၼႃႇယဝ်ႉၵၼ်ၼႃႇ။ လၢႆပီယဝ်ႉၵေႃႈ လႆႈၺႃးၵၼ်ႁိုင်ၼႃႇ။ 7 ပီယဝ်ႉၶႃႈ။ ဢၼ်ၼၼ်ႉ 7 ပီယဝ်ႉၼႃႇ။ မႃးၵၼ်ၼမ်ၼႃႇ မႃးလႄႇၵၼ် ပဵၼ်ဢူၺ်းၵေႃႉၵၼ်ၼေႃႈ ပဵၼ်ၽိူၼ်ႇၼေႃႈ။ ၺႃးၵၼ်ၼေႃႈ။ မႂ်ႇသုင်ၶႃႈ ၵမ်းၼႆႉၶႃႈ တီႈဢၼ်ပီႈၼွင်ႉၶဝ် မႃးလဵပ်ႈတူၺ်းႁွင်ႈလႄႈပိုၼ်း တီႈဝတ်ႉပၢင်ႇပဝ်ႉၼႆႉၼႃႇၶႃႈၼေႃႈ။ ၼၼ်ႉၼႃႇၵေႃႈ တေပဵၼ်တၢင်းၶဝ်ႈၼႆႉၶႃႈၼေႃႈ။ ဢေႃႈ လဵဝ်ၵေႃႈ ပိူၼ်ႈတိုၵ်ႉလူႇတၢၼ်းယဝ်ႉဝႆႉၼႃႇ။ ၼႆႉတေပဵၼ်ၵၢင်ၶမ်ႈၼႃႇ မိူဝ်ႈၽုၵ်ႈၵေႃႈ တေမီးထႅင်ႈၼႃႇၼေႃႈ။ ၵၢင်ဝၼ်းၼႃႇ တေမီးထႅင်ႈ။ ၼႆႉၼေႃႈ။ ႁႃႉ။ ဢဝ်ၼႆႉပုၼ်ႉၼႆႉၼေႃႈ။ ၼႆႉၼႃႇ။ ပဵၼ်ၼႆဢႃႈ။ ၸႂ်ႈၶႃႈ မိူဝ်ႈၼႆႉၵေႃႈ မႃးၼွၼ်းၼႆႉၵေႃႈ တေပဵၼ်ႁွင်ႈၼႆႉပိုၼ်းၼႆၶႃႈ ပီႈၼွင်ႉၶႃႈၼႆႉၶႃႈ။ ၼႆႉၶႃႈ ၶဝ်ႈမႃးႁၼ်ၵမ်းလဵဝ်ၶႃႈ ၼႆႉ ၵူၼ်းတႄႉ တဵမ်ပွၼ်းၼမ်ၼႆၶႃႈၼေႃႈ ၵၼ်လၼ်ႇလူင်။ ၼႆႉၵေႃႈ မိူဝ်ႈလႂ်ဝႃႈၼႃႇ ၶႃႈ မိူဝ်ႈလႂ်ဝႃႈ ၼႃႇ ၼႃႇ။ ဝၢၼ်ႈလႂ်ၼႆႉ ဝၢၼ်ႈၵွင်းမူးလူင် ၸုမ်ႈမိူင်း မိူင်းသႅၼ် ဢၼ်ၼၼ်ႉ ၵႆၵႆဢၼ်ၼၼ်ႉ ဢၼ်ၼၼ်ႉ ၵႆၵႆ ဢၼ်ၼၼ်ႉ ၼၼ်ႉၵေႃႈ မႆႈပႆ ၼၼ်ႉၼႃႇ ပႆ ဢၼ်ၼႆႉလႆႈပႆ ၽူဝ်ၼိုင်ႈၼၼ်ႉလႄႈ ၽူဝ်ၼိုင်ႈၵေႃႈမီး ဢၼ်ၼႆႉလႆႈပႆယဝ်ႉ ဢၼ်ၼႆႉလႆႈပႆယဝ်ႉ ၼၼ်ႉၶိုဝ်း မီးမူတ်းယဝ်ႉၼႃႇ။ ဢၼ်ၼႆႉ မႆႈလႆႈပႆ ယုင်ႈၵိၼ်လႆႈပႆ ၼၼ်ႉလႆႈပႆ ၼႃႇတူၺ်းဢႃႈ။ မိူင်းမၢဝ်း ႁဝ်းလူဝ်ႇတူၺ်းဝႆႉၼႃႇ ႁဝ်းၵေႃႈ ပေႃးမိူဝ်းလူဝ်ႇမိူဝ်းလီၼႃႇ။ လူဝ်ႇ တူၺ်းဢႃႈ။ ႁႃး မႃးႁႃၵႃႈလီၼႆႉၶႃႈ ပေႃးၶဝ်ႈယဝ်ႉ ဢဝ်ၵႂႃႇၸွမ်းၶဝ်။ ႁိူဝ်းႁဝ်းၼႆႉ ပိုၼ်းဢိတ်း မၼ်းမီးၵႃႈႁိုဝ် မီးၸၢင်ႈမၼ်းၶႃႈ။ သထေးၶုၼ်သၢမ်လေႃး ၼၢင်းဢူးပဵမ်ႇ ၼႆၶႃႈၼေႃႈ။ ၼႆႉလႃႈ မီးၼႆႉလႃႈ။ တိုတ်ႉတိုတ်ႉ ယူႇလႂ်ၵၼ်လႃႈ ၼၼ်ႉၼႃႇ ႁႃႉ။ ယူႇႁိမ်းၵၼ်မူတ်းယဝ်ႉၶႃႈ။ ယူႇႁိမ်းၵၼ်မူတ်းယဝ်ႉဢႃႈ။ ယူႇႁိမ်းၵၼ်ၼႆႉ ပီႈၼွင်ႉၵဵင်းမႆႇၼႆႉၼေႃႈ။ ပီႈၼွင်ႉမိူင်းသူႈ တႆးတူၵ်း ၼႆႉၼႃႇ။ ဢေႃႈ ၼႆႉၼႃႇ။ ဢေႃႈ ၸူဝ်ႈၶၢဝ်းၵဵင်းမႆႇၼႆႉဢေႃႈ။ ၸူဝ်ႈၶၢဝ်းၵဵင်းမႆႇ ဢႃႈ လႄႈ လႄႈ ၼေႃႈ။ ၶီႈႁႆႈၵေႃႈ မီးယၢင်ႇၼၼ်မၼ်းဝႃႈ။ တႆးၼႆႉ ပေႃးၵူၼ်းၶီႈႁႆႈၼႃႇ။ ႁဝ်းၵေႃႈ ဢၢႆပီႈၼွင်ႉၵဵင်းမႆႇၶဝ်ၼႃႇ။ ပဵၼ်ႁိုဝ် မႃးႁဵတ်းၽၢၼ်မိူင်းထႆးၼႆႉ ပဵၼ်ႁိုဝ်ဝႆႉလႃႇ။ ဢေႃႈ ၵျေႃႇဝႆႉၶႃႈ မီးၵျေႃႇ မီးတုၵ်ႉ ၼေႃႈ။ ၵူႈပွၵ်ႈဝႃႈ ၵူႈပွၵ်ႈဢႃႈ။ မီးၵျေႃႇ မီးတုၵ်ႉဢႃႈၼေႃႈ။ ယင်း ၼေႃႈ ၸူတ်ႇဝႆႉ ၼေႃႈ ၵိုတ်းဝႆႉၵွၼ်ႇၼႃႇ ၼေႃႈ။ မႂ်ႇသုင် ၵၢင်ဝၼ်းၼႆႉၶႃႈ ၶၢင်ႈၼႆႉၶႃႈ ၼႆႉၵေႃႈ လဵဝ်ၵၼ်မႃး မီးဝႆႉတီႈဝတ်ႉပၢင်ႇပဝ်ႇၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၶၢဝ်းယၢမ်း တွၼ်ႈပွတ်းၵၢင်ဝၼ်း ပွတ်းၵၢင်ၼႂ်ၼႆႉၶႃႈၼေႃႈ။ ၵမ်းဝႃးၼၼ်ႉ ႁဝ်းၶႃႈၵေႃႈ ထၢႆႇႁႂ်ႈပီႈၼွင်ႉၶဝ် ၵူၼ်းၵေႃႈ တေဢမ်ႇမီးၼမ်ၵၼ်ၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်သဵၼ်ႈတၢင်း လူတ်ႉၵႃးၵေႃႈ တေလမ်ၼႃႇၵေႃႈ တၢင်းၼႆႉၵေႃႈ တေပဵၼ်ၼႆႉ တၢင်းၼႆႉၵေႃႈ တေပဵၼ်ၼွင်ၼမ်ႉၼႆႉၶႃႈၼေႃႈ၊ ၼမ်ႉၼွင် ၼမ်ႉၼွင်။ လဵဝ်ၶႃႈ ၼႆႉၵေႃႈ တီႈၼႃႈဝတ်ႉပၢၵ်ႇပဝ်ႇၼႆႉၶႃႈ၊ ႁဝ်းၶႃႈ တေၶဝ်ႈဢွၼ်ပီႈၼွင်ႉၶဝ် ၶၢမ်ႈလူတ်ႉ တၢင်းၼႂ်းပုၼ်ႉၼႆႉၶႃႈၼေႃႈ။ တႃႇၵၼ်လႃႈ မႃး ႁဝ်းမိူဝ်းလႄႇတူၺ်းတၢင်းၼႂ်းပုၼ်ႉ ၼမ်ႉၵၼ် လႄႇမိူၼ်ၶိုၼ်းၼႆႉၶႃႈ ပီႈၼွင်ႉၶဝ်။ ႁဝ်းမႃးလႄႇတူၺ်းၸွမ်းၵၼ်။ တၢင်းၼႃႈမၼ်းၵေႃႈ တေမီးႁၢင်ႈသၢင်ႇသီႈ မီးဝႆႉၼႆႉၶႃႈၼေႃႈ။ ၼႆႉၶႃႈ မႃးလႄႇတူၺ်းၸွမ်းၵၼ်ၶႃႈ။ တၢင်းၼႃႈၵေႃႈ တေပဵၼ်လၢၼ်ႉသႅင်ႇၶၢႆ ၼႃႈ။ တီႈၼႆႈၵေႃႈ တေပဵၼ်တီႈထၢႆႇၼႂ်းမိူင်းၶမ်းဝႃးၼၼ်ႉၼႃႈၶႃႈၼေႃႈ။ တီႈထၢႆႇၼႂ်းမိူင်းၶမ်းဝႃးၼၼ်ႉၼႃႈၶႃႈၼေႃႈ။ ၼႃႈၶႃႈ တီႈၼွင်ႉၼႂ်းပိုၼ်း ၼႂ်းပိုၼ်းၵေႃႈ တေပဵၼ်ထၢတ်ႈ ၼၼ်ႉၵေႃႈ တေပဵၼ်ဝိႁၢၼ်ၼႆႉၶႃႈ ပဵၼ်ၵျွင်းၼႆႉၶႃႈ။ ၵမ်းၼႆႉ ႁဝ်းၶႃႈ တေၵႂႃႇ ဢွၼ်ပီႈၼွင်ႉၶဝ် ၵႂႃႇဝႆႈၵႃႇသႃႇ ၵွင်းမူးထၢတ်ႈၼႆႉၶႃႈ၊ ၽြႃးထၢတ်ႈဝတ်ႉပႃႇပဝ်ႉၼႆႉၶႃႈၼေႃႈ၊ ၵွင်းမူးဝတ်ႉပႃႇပဝ်ႉၼႆႉၶႃႈ။ မိူဝ်ႈၶမ်ႈ ၵၢင်ၶမ်ႈၼႆႉ ႁဝ်းၶႃႈ ဢမ်ႇပေႃးလႆႈထၢႆႇၼမ်ၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ မၼ်းလပ်းသိင်ႇၼႃႇၼႆႉၶႃႈၼေႃႈ။ ၼႆႉၶႃႈ ၵွင်းမူးလူင် ဝတ်ႉပႃႇပဝ်ႉၼႆႉၶႃႈ၊ မႃးလူႇမႃးယွၼ်းသူးၵၼ်ၼႆႉၶႃႈၼေႃႈ။ ၼႆႉၶႃႈ ဝတ်ႉၵဝ်ႇၵႄႇတီႈၼိုင်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ဢူဝ်ႈ ၼႆႉၶႃႈ ပိူၼ်ႈၵေႃႈ တေသၢင်ႈမႃးဝႆႉႁိုင်ၼႃႇယဝ်ႉၼႆႉၶႃႈၼေႃႈ။ ၶဝ်ႈမႃး မႃးပွင်ႇၼႆႉ ၶဝ်ႈမႃးၼမ်တႄႉၼႃႇ။ ၶဝ်ႈမႃးၼႆႉ ၶဝ်ႈပွင်ႇပုၼ်ႉၼႃႇ မႃးၼၼ်ႉလႄႈ ဢဝ်ၶႃႈတူၺ်း ဢဝ်ၶဝ်ႈၵႂႃႇၼေႃႈ။ ၼႆႉၶႃႈ ၼႆႉၶႃႈ ပဵၼ်ဢၼ်ႁၢင်ႈလီႁၢင်ႈငၢမ်းၶႃႈၼေႃႈ။ တီႈဢၼ်လီလူလီဝႆႈၼၼ်ႉၶႃႈၼေႃႈ။ ၼႆႉၶႃႈ ပဵၼ်ၶၢဝ်းလႆႈမႃးၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၼႆႉၶႃႈၼေႃႈ။ ပွၵ်ႈဢွၼ်တၢင်းသုတ်းၶႃႈ။ လိူၵ်ႈလႆႈမႃး ပွၵ်ႈၼႆႉ ပွၵ်ႈဢွၼ်တၢင်းသုတ်းၶႃႈၼေႃႈ။ ၼႆႉၶႃႈ ဢူဝ်ႈ ၼေႃႈ တူၺ်းယဝ်ႉၶႃႈ။ တေမီးသွင်ဢၼ်ၼေႃႈ။ ထၢတ်ႈၼၼ်ႉ တေမီးသွင်ဢၼ်ၼေႃႈ။ တီႈတႆးတဵၼ်း တီႈယွၼ်းသူးၼႆႉၶႃႈ။ ၶဝ်ႈမႃးလႆႈၶႃႈ၊ ၶဝ်ႈမႃးယွၼ်းသူးလႆႈၼႆႉၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်ဝိႁၢၼ် တေပဵၼ်ဝိႁၢၼ် ၽြႃးဝိႁၢၼ်ၼၼ်ႉၶႃႈၼေႃႈ။ လႄႈၵေႃႈ တေပဵၼ်ထၢတ်ႈၵွင်းမူး၊ ထၢတ်ႈၵွင်းမူးၼႆႉ မီးသွင်ဢၼ်ၶႃႈၼေႃႈ။ လႄႈမၼ်းၵေႃႈ တေပဵၼ်ထၢတ်ႈဝိႁၢၼ်ၼႆႉၶႃႈ။ လႄႈၵေႃႈ တေပဵၼ်တီႈလုၵ်ႈတီႈသဝ်း ၸဝ်ႈသင်ႇၶႃႇၶဝ်ၼၼ်ႉၶႃႈၼေႃႈ။ ၼႆႉၶႃႈ တေမီးႁၢင်ႈယဝ်ႉၼႃႇ၊ ႁၢင်ႈသၢင်ႇသီႈ ႁၢင်ႈယဝ်ႉၼႃႇ၊ ႁၢင်ႈ ပိူၼ်ႈႁွင်ႉသၢင်ႇသီႈၼႆႉၼေႃႈ၊ ႁၢင်ႈသၢင်ႇသီႈ ႁၢင်ႈၼၵႃးၼႆႉဝႃႈ ၼၼ်ႉၼႃႇၶႃႈ။ တူၺ်းႁေၵေႃႈ ၼၼ်ႉ ၼၼ်ႉၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇ ၵၢင်ဝၼ်းၼႆႉၵေႃႈ တေဢမ်ႇမီးယၢင်ႇၼမ်ၼႆၶႃႈၼေႃႈ။ ပေႃးၵမ်း ပေႃးဝႃႈမီးၶၢဝ်းယၢမ်းၼႆၵေႃႈ ႁဝ်းၶႃႈတေထၢႆႇပၼ်ထႅင်ႈယူႇၼႆၶႃႈၼေႃႈ။ ပေႃးဝႃႈဢမ်ႇမီးၶၢဝ်းယၢမ်းၼႆၵေႃႈ ႁဝ်းၶႃႈၵေႃႈ တေၵိုတ်းလိုဝ်ႈဝႆႉတီႈၼႆႈၼႆၶႃႈၼေႃႈ။ ၼႆၶႃႈ ၸင်ႇၵွႆႈထူပ်းၵၼ်ထႅင်ႈၶႃႈၼေႃႈ။ ပေႃးၵမ်း ႁဝ်းၸင်ႇထၢႆႇၼႆထႅင်ႈ ပေႃးဝႃႈမီးၶၢဝ်းယၢမ်းထၢႆႇၼႆၶႃႈၼေႃႈ။ ဢေႃႈၶႃႈ ယၢမ်းမႂ်ႇၶႃႈထႅင်ႈၶႃႈၼေႃႈ။ ပီၼႆႉၵေႃႈ မီးၶျူမ်းလူမ်းသင်ႇၶႃႇတႆး ၵဵင်းႁၢႆး ဝၢၼ်ႈၵုမ်မႃးလႆႈ 2 ပီၼႆၶႃႈဢေႃႈ။ ဝၢၼ်ႈၵုမ်မႃးၵေႃႈ ၼမ်ၶႃႈၼႃႇ။ ပဵၼ်ၵၢၼ်တီႈတူဝ်ၶၢႆၵၼ်ၼေႃႈ။ ဢေႃႈ မိူဝ်ႈၵႆႈၼႆႉၵေႃႈ ၶႃႈမႃးၸွႆႈၵၼ်ႁူမ်ႈလူႇႁူမ်ႈတၢၼ်းၼႆႉၶႃႈၼေႃႈ၊ မႃးၸွႆႈႁူမ်ႈၵၼ်ႁူမ်ႈလူႇႁူမ်ႈတၢၼ်းၼႆႉၶႃႈ။ ၼၼ်ႉၼေႃႈၶႃႈ ပီႈၼွင်ႉၶႃႈ။ လႄႈ လႄႈ ၵိၼ်ၶဝ်ႈ မႃးၵိၼ်ၶဝ်ႈ။ လူဝ်ႇဝၢၼ်ၼႃႇၼႆႉ။ ဝၢၼ်ၼႃႇ။ ဝၢၼ်ၼႃႇ။ ပႆႇသိင်ႇဝၢၼ်ၼႃႇ။ လူဝ်ႇ ဢေႃႈ ပႆႇသိင်ႇဝၢၼ်ၼႃႇ။ တူၺ်းလႃႈ ၼႆႉပဵၼ်ၽၵ်းသူမ်ႈယၢၼ် ပီႈၼွင်ႉတႆးၶႃႈမႃးၼႆႉ။ ၶႅမ်ႉၼႃႇၶႃႈၼႃႇ။ ၼႆႉၶႃႈ ၵပ်းၶဝ်ႈသွႆးၸိူင်ႉၼႆၶႃႈ။ ဢေႃႈ လႄႈ ၶႅမ်ႉၼႃႇၶႃႈၼႃႇ။ တႆးၼႃႇ။ ၼႆႉၶႃႈ တေပဵၼ်ၼႆႉ ၽၵ်းသူမ်ႈယၢၼ် ၵပ်းၶဝ်ႈသွႆး ပီႈၼွင်ႉၵဵင်းမႆႇၼႃႇၶႃႈ၊ ပီႈၼွင်ႉတႆးၶွင်ၶႃႈၼေႃႈ၊ ပီႈၼွင်ႉတႆးၼႂ်းမိူင်းထႆး ပီႈၼွင်ႉၵဵင်းမႆႇၶႃႈၼေႃႈ။ မႃးဢႅဝ်ႇၶႃႈ ဝတ်ႉပႃႇပဝ်ႉ ပဵၼ်တႆးလၢႆၶႃႈၼႆႉ၊ ပဵၼ်တႆးႁဝ်းလၢႆ ဝၢၼ်ႈတႆး လၢႆၶႃႈၼႆႉ ပဵၼ်တႆးလၢႆ။ ၶႃႈၼေႃႈ။ ၶႃႈ ထၢမ်ၵႆႈပုမ်ႉၼၼ်ႉၼႃႇ။ မၼ်းမီး ၶၢႆဝႃႈ မၼ်းဝူၺ်ႇဝႃႈ မၼ်းၼႃႇ။ မႃးထၢမ်ၵႆႈသွင် ယႃႇပိူင်ႈၸႂ်ယုတ်ႈပႅတ်ႈဢႃႈ။ ၶႂ်ႈၵေႃႈ ဢဝ်တီႈၼႆႈ။ ၼႆႉၶႃႈ ၼႆႉၶႃႈ ၼႆႉၽၵ်းသူမ်ႈၶႃႈ ၼႆႉလႆႈၶၢဝ်းလႆႈၵိၼ်သဵင်ႈဢႃႈ ၼႆႉလႆႈထႅင်ႈဢၼ် သွင်ဢၼ်ၼႃႇ ပိူၼ်ႈၵိၼ်ၼႃႇ။ ၼၼ်ႉ ၵိၼ်မူတ်းၶႃႈၼႃႇ ၵိၼ်မူတ်း။ ဢၼ်ၼႆႉပိူၼ်ႈႁွင်ႉသင်ၶႃႈၼႃႇ ၸိုဝ်ႈၼႃႇ။ ၶဝ်ႈသွႆး။ ႁႃး။ ၽၵ်းသူမ်ႈယၢၼ်။ တႄႉၶႃႈ ၼႆႉပိူၼ်ႈႁွင်ႉသင်ၶႃႈၼႃႇ။ ၵၼ်မႃးၼႃႇ ၼႆႉ ၼႆႉပိူၼ်ႈႁွင်ႉဝႃႈ ဢရွႆႇ ဢရွႆႇၼႃႇ လုၵ်ႈၸိၼ်ႉဢရွႆႇ။ ၼႃႇ ၵိၼ်ဝၢၼ်ၶႃႈၼေႃႈ ၵိၼ်ဝၢၼ်ၶႃႈၼေႃႈ။ ဢရွႆႇၼႃႇ ၵိၼ်တႄႉၶႃႈ ၽၵ်းသူမ်ႈၼႆႉၶႃႈၼႃႇ။ ၶႅမ်ႉၶႅမ်ႉၶႃႈ။ ဢူဝ်ႇၶေႇ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈတၢင်းႁၼ်ထိုင်ၸိူင်ႉၼႆၶႃႈၼေႃႈ ဝေႇလႃးလႆႈၶႃႈ။ ယင်းၼႆႉပဵၼ်ၵူၼ်းၵူၼ်းတၢင်းၼႃႇ ၵေႃႈပဵၼ်ၸိုဝ်ႈၸဝ်ႈ သင်ႇၶရၢတ်ႈ ဝတ်ႉဝႃႇပၢၵ်ႇၶမ်း တၢင်ႇဝဵင်းလူင် ဢမ်ႇၽိူဝ်းလူင် ၸင်ႇဝတ်ႉၵဵင်းမႆႇ။ ဝႃႈထိုင်ၸဝ်ႈၶူး ၸဝ်ႈၶူးဝတ်ႉတၽႃႇ ၸဝ်ႈၶူးၶၢဝ် ၸဝ်ႈၶူးဝတ်ႉႁူဝ်ၶၢႆႉ လႄႈၵေႃႈ ၸဝ်ႈပီႈၸဝ်ႈၼွင်ႉၶဝ် ၵူႈၵေႃႉၵူႈပႃး ၵေႃႈပဵၼ် ၸဝ်ႈၽြႃးမႁႃႇသူမ်ၶျၢႆးၼႃႇ ၸိူဝ်းၼၼ်ႉ သမ်ႇမႃႇသမ်ႇပုတ်ႉထ ၶူးသုၶထိဝိထဵတ်ႈၼႃႇ။ တေႃႈလဵဝ်ၼႆႉၵေႃႈ ပဵၼ်ၸဝ်ႈၵွၼ်းဝတ်ႉ ယူႇတီႈဝတ်ႉပုတ်ႉထႃႇရၢမ်း ဝဵင်းၼၢင်းၵၢၼ်ႇ တီႈမိူင်းဢင်းၵိတ်ႉပုၼ်ႉ လႄႈမႃးတိတ်းၶူဝ်ႇဝိတ်ႉၼႆႉ မႃးၵၼ်တီႈၼၼ်ႈၼေႃႈ။ တႄႇဝႃႈ ၼၵ်ႉႁဵၼ်း ၸဝ်ႈၽြႃးၶူး ဢၼၼ်ႇတဝိရၶုၼ် ၸဝ်ႈဢဝႃႇ ၸွမ်းဝတ်ႉပႃႇပဝ်ႇ လႄႈ ၸဝ်ႈၽြႃးၶူး သုၶ ပုတ်ႉထမေႇထဵတ်ႈ ဢရိယမေႇထဵတ်ႈ ၽြႃးၶူး လႄႈ သင်ႇၶႃႇႁဝ်းၶႃႈ ၽူႈလူင်ၽူႈပႃး လီၸႂ်လႄႈ မိူဝ်ႈၼႆႉ ဢၼ်မီးဝၼ်းလၢႆထႅင်ႈ မိူဝ်ႈဝႃးၼႆႉ ၸိုင် ၵႃႈပဵၼ် ယူႇထုပ်ႉ မီးၸဝ်ႈၼွင်ႉ ၸဝ်ႈမႄႈၶမ်းႁဝ်း လႆႈဢွၵ်ႇ လႆႈ ၵၢၼ်ၸီႉၸူး ၵႃႈပဵၼ် ၵေႃႈမီးဝႆႉၼႂ်းၵၢၼ်တီႈၸွမ်း ဝႃႈ ဝၼ်းၽၢႆႇၸႃႉ ဢုပသူင်ႇၵေႃႈ ယဝ်ႉၵေႃႈမီးတီႈ ၸဝ်ႈသၢင်ႇသင်ႇၶႃႇ ဢဝ်ဝႆႉၶႃႈ မိူဝ်ႈၼႆႉ ၵေႃႈၶတ်းၸႂ် လႆႈမႃး ၵူၼ်းၶတ်းၸႂ်တႄႉတႄႉ ၵေႃႈလႆႈမႃးႁႃ လႆႈမႃးႁႃၼႆႉ ပဵၼ်ၵူၼ်းၸွမ်း မႃးႁူႉဢၼ်ၼႆႉ မႃးၵၼ်ၼႃႇ။ ပီၼႆႉ ၵဵပ်းၵေႃႉ ၶႅၼ်းလႅပ်ႈလီ ၼႂ်းသူၼ်ႁူၺ်ႇ ပီၼႃႈ ၵေႃႈလီၵႂႃႇတၢင်းၼႃႈ။ ၼႆႉၵေႃႈ ၵႃႈလဵဝ်ၵေႃႈ ၵဵပ်းၵေႃႉ ယူႇတီႈၼႂ်းၵူႈသူၼ် ၼႂ်းၼၼ်ႉ တီႈပဵၼ် ၸဝ်ႈၵွၼ်းၵျွင်း ၽူႈႁၵ်ႉသႃၵၢၼ် ယူႇၼႂ်းဝတ်ႉဝႃး ၽြႃးသႃႇသၼႃႇ တေဝႃႈ ၵူၼ်းထဝ်ႈၵူၼ်းၵႄႇ ၵူၼ်းၼႂ်းၵၢၼ်တႄႉ ပၢင်ထၢၼ်ႈ ပၢင်ၵူၼ်း ဢၢတ်ႇၸႃႇပဵၼ် ႁူႉၸၵ်း ၸဝ်ႈၵွၵ်းၵူႈတီႈ ၵူႈၵူႈသူၼ် ၵေႃႈထၢမ်ဝႃႈ ၸဝ်ႈၵူႈတီႈတႄႉ ၵေႃႈႁူႉၸၵ်းၵၼ်ၶႃႈ ၵေႃႈမီးၼၼ်ႉၶႃႈ။ ၼႆႉၵေႃႈ မီးၼၼ်ႉၶႃႈ။ ယင်းထဝၢႆၵႃႇရဝ ၼႂ်းၸႂ်သႃႇလူင် ဝတ်ႉပႃႇပဝ်ႇ ၸဝ်ႈသႃႇ ဝတ်ႉႁူၺ်ႈၶၢႆး ၸဝ်ႈသႃႇ ဝတ်ႉတွၼ်ႈတွၼ်ႈ ၸဝ်ႈသႃႇ ၸဝ်ႈဝတ်ႉၽြႃးဝိၺိၺ်ႇ လႄႈ ၸဝ်ႈၶူး ၸဝ်ႈၸၢင်းၶဝ် ၽူႈၸဝ်ႈၶူးပႃးၶႃႈ။ ၵႃႈပဵၼ် ၽြႃးၶူးၽႆးရူတ်ႉ သုတရတ်ႉ ၸဝ်ႈဢႃႇဝၢတ်ႇ ဝတ်ႉႁူၺ်ႈၼမ်ႉၶုၼ်ႇ တမ်းပူၼ်းမႄႈၽႃႉလူင် ဢမ်းၽိူဝ်းမႄႈၽႃႉလူင် ၸင်ႇဝတ်ႉၵဵင်းႁၢႆး မိူဝ်ႈၼႆႉ တီႈလႆႈမႃးၼၼ်ႉ ယႃႇၸိုင် ၵေႃႈၽိုၼ်ႉၼိုင်ႈ ယွၼ်ႉပိူဝ်ႈဝႃႈ တင်းၸုမ်းသင်ႇၶတႆး သၢႆယႂ်ႇသမႃႇၶီႇ ၼႂ်းၸိုင်ႈထႆး လႆႈၽိတ်ႈပၢင်းမႃး လႄႈ ၵေႃႈလႆႈမီးတင်း ၸဝ်ႈၸၢင်းၶဝ် ထႅင်ႈသွင်သၢမ်ဝတ်ႉ ထႅင်ႈၵမ်းၵေႃႈလႆႈ ၶဝ်ၸဝ်ႈၵေႃႈလႆႈ ၼႄႉၼမ်းတူဝ်ယူႇမႃး ယဝ်ႉၵေႃႈ ၸဝ်ႈသၢင်ႇ မႃးၸွမ်း ႁႃႈပႃးတင်းသဵင်ႈ ပဵၼ် 10 ပႃးၸွမ်းၵၼ်ၶႃႈ တီႈမႃးၸၢၵ်ႇ ၵဵင်းႁၢႆး ၼႂ်း ပွၵ်ႈၼႆႉၶႃႈ။ ၵေႃႈ တႄႉၵေႃႈ ၶုၼ်သွင်မႃးၼႆႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈမႃး ႁူမ်ႈလူႇႁူမ်ႈတၢၼ်း တၢမ်ၸေႇတၼႃႇသတ်ႉထႃး ဢၼ် ၶွင်ပဵၼ်လႆႈၼႆၶႃႈ ၵေႃႈလႆႈႁူမ်ႈလူႇႁူမ်ႈတၢၼ်း တၢမ်ပွႆးၶႃႈယဝ်ႉ မိူဝ်ႈၸဝ်ႉၵၼ်ၼႆ တီႈၸဝ်ႈၶူးၸဝ်ႈပႃႇၼႃႇၶဝ်ၼႆၶႃႈ။ ၶုၼ်သၢင်ႇမႃးၼႆၵေႃႈ ပိူဝ်ႈၶႂ်ႈမႃး ယဵမ်ႈမႃးၸူမ်း မႃးၸႂ်ႉ မႃးၶႃႇရဝၵၼ်ၵေႃႈ ၸဝ်ႈသၢင်ႇလူင်ႁဝ်းၶႃႈ ဝတ်ႉပႃႇပဝ်ႇ ဢၼ်ပဵၼ်တီႈၵိူဝ်းယမ် ပဵၼ်ပုၵ်ႉပဵၼ်ၵဝ်ႉပဵၼ်ငဝ်ႈ ႁဝ်းသရၵႃႇမႃးတင်း ၵူႈပွၵ်ႈ ၵူႈပွၵ်ႈ တႃႇသေႇၼႆၶႃႈဢေႃႈ။ ႁူႉၸၵ်းၵၼ်ၼႂ်းၽဵတ်ႉၼႂ်းလၢႆးၼႂ်းသၢမ် တႄႇဝႃႈ ဢၼ်လႆႈထူပ်း တူဝ်တႄႉၵၼ်တိူဝ်းၼႆၵေႃႈ လႆႈမႃးထူပ်းၵၼ် မိူဝ်ႈၼႆႉၶႃႈ။ လႄႈ သေၼၼ်ႉၵေႃႈ လႆႈမႃးထူပ်း တၵ်ႉၵႃႇသတ်ႉထႃး ၵေႃႈယၢမ်ႈပဵၼ် ပဵၼ်သြႃႇ ပဵၼ်ၶူးသွၼ် ပၼ်ၵေႃႈမီးၶႃႈ။ ၽၢၵ်ႇၵႂႃႇယဝ်ႉၼႆႉ ၵႆၵေႃႈမႃးယႃႉၵၼ် ႁိုင်ၼၼ်ႉၵေႃႈယႃႉၵၼ် လႄႈၵေႃႈမႃးယႃႉၵေႃႉၶဝ် တီႈယၢမ်ႈယူႇ တင်းၶႃႈတႄႉၶဝ် တီႈဝၢၼ်ႈႁူၺ်ႈၼမ်ႉၵုင်ႇ ပိူၼ်ႈၵေႃႇသူင်တူၼ်း လႄႈၵေႃႈ ႁပ်ႉႁႂ်ႈ သိုပ်ႇတိုၼ်းလင်ၵၼ် ၵေႃႈလႆႈႁူႉၵၼ်မႃးထႅင်ႈ ၵူၺ်းၵၼ်မႃးထႅင်ႈ ၼႆၵေႃႈ ဢဝ်ဢၼ်ၼႆႉပဵၼ်ၶေႃႈလီၵူၺ်းၵူၺ်း။ ယဝ်ႉၵေႃႈ ပိူၼ်ႈလႆႈမႃးႁၼ် ၸဝ်ႈၶူးၶဝ်လႆႈႁဵတ်း ပဵၼ်ႁွင်ႉဝႃႈ ဢၼိထသၵၢၼ် ႁိုဝ်ဝႃႈ ပဵၼ်ဢၼ်တႅၵ်ႈၶေႃႈမုၼ်း သိုပ်ႇတိုၼ်း ဝတ်ႉထၼထမ်း ပၽေးၼီး တီႈၼႆႈ ဝတ်ႉဝႃးဢႃႇရၢမ်း လႄႈ တီႈယူႇတီႈသဝ်း တလွတ်ႇၸူၼ်ထိုင် ၵၢၼ်ၼုင်ႈၶူဝ်းၼုင်ႈၶူဝ်းဝႆ လႄႈၵေႃႈ ၸဝ်ႈဢၼ်တီႈပိူၼ်ႈမီးပုၼ်ႈၽွၼ်း မီးၸိုဝ်ႈသဵင် မီး ၼႃႈၵၢၼ် လႄႈ လႆႈႁဵတ်း တၢင်းလီတၢင်းငၢမ်းဢဝ်ဝႆႉ တီႈမၼ်းၼႃႇ တီႈၸဝ်ႈၶူးၶဝ်ဢဝ်ၵႂႃႇ တႅၵ်ႈဝႆႉ မတ်ႉဝႆႉတီႈၸွမ်းႁူဝ် ၽြႃးထၢတ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉပဵၼ်ဢၼ်လီတႄႉတႄႉၶႃႈ ပဵၼ်ဢၼ်လီတႄႉတႄႉ။ ၵွပ်ႈပိူဝ်ႈၶဝ်ၵေႃႈမႃးႁၼ်ၵေႃႈ ဢမ်ႇယၢမ်ႈႁၼ်ၶႃႈ ဢမ်ႇယၢမ်ႈႁၼ် လႄႈၵေႃႈ ၶၢဝ်းၼႆႉပဵၼ်ၶၢဝ်းႁႅၵ်ႈ ပဵၼ်ပွၵ်ႈဢွၼ်တၢင်းသုတ်း တီႈလႆႈမႃးႁၼ်ၸိူင်ႉၼႆၼႆၵေႃႈ ၵေႃႈမီးၶႂၢမ်းၽၢၵ်ႇၽုမ်းၸႂ် မီးၶႂၢမ်းလီၸႂ် တီႈလႆႈႁၼ်သၢၵ်ႈသေႇ ႁၼ်လၵ်းထၢၼ် ႁၼ်တီႈပႆတီႈမႃး ဢၼ်ပဵၼ် ပရဝတ်ႉပိုၼ်း ၶွင်ႁဝ်းမႃးၼႆၶႃႈၼေႃႈ။ ၶႃႈႁဝ်းၶဝ်ၵေႃႈ ယင်းယွၼ်းတီႈၸဝ်ႈၶူးၶဝ်ယူႇ ဝႃႈယွၼ်းၽၢႆးမႃး တိူဝ်းပုၼ်ႈတႃႇတေဢဝ်ၵႂႃႇပိၼ်ႇ ဢဝ်ၵႂႃႇ ၽိမ်းဢွၵ်ႇမႃးႁႂ်ႈလႆႈ လႆႈဢဝ်ပၢၵ်ႇႁႂ်ႈလႆႈ လႆႈပႂ်ႉပိုၼ်ၽႄႈ ၵၢၼ်ႁႂ်ႈၸဝ်ႈသၢင်ႇၸၢင်းၶဝ်ၵေႃႈလီ ပရၵႃႇသၽႃးၶဝ်ၵေႃႈလီ လုၵ်ႈႁဵၼ်းၶဝ်ၵေႃႈလီ ဢၼ်ပိူၼ်ႈပဵၼ်ႁူႉၼႆၵေႃႈလီ လႆႈႁူႉသိုပ်ႇၵႂႃႇႁႄႉၼႆၵေႃႈ ဢၼ်ၼႆႉၵေႃႈ ယွၼ်းဢၵႂၢင်ႈ ၶိုဝ်းၽူႈတီႈလႆႈႁဵတ်းဢွၵ်ႇမႃးၵေႃႈလီ ၸဝ်ႈၶူးၶဝ်ၵေႃႈလီၼေႃႈ တီႈလႆႈႁဵတ်းဢွၵ်ႇမႃးၼၼ်ႉၼႆၵေႃႈ ယွၼ်းဢၵႂၢင်ႈၼႆၵေႃႈ တီႈလႆႈပႂ်ႉပိုၼ်ၽႄႈၵႂႃႇႁႄႉၼႆၵေႃႈ လႄႈ ဢၼ်ၼမ်လွင်ႈမၼ်းတႄႉတႄႉ မၼ်းၼႆႉၼႆၵေႃႈ ၵေႃႈပဵၼ်ဢၼ်ႁဝ်းလႆႈမႃး လူႇတၢၼ်း ပၼ် ၽုင်ၽွင်းငမ်း ပၼ်မိူင်းႁဝ်း လႄႈ ၽူႈမွၼ်ႇ တႃႇယႃႇႁဝ်း ဢၼ်ပဵၼ်တင်း ၸုမ်းၸဝ်ႈၽႃႉၵေႃႈလႄႈသင် ၸဝ်ႈၶူးမေႃၵေႃႈလႄႈသင် လႄႈ ၽူႈၵတ်ႉၶႅၼ်ႇ ၽူႈဢၼ် ႁဵတ်းၵၢၼ်ဝၢၼ်ႈမိူင်းလႄႈသင် လႄႈ ပေႃႈမႄႈပီႈၼွင်ႉႁဝ်း ဢၼ်တီႈၶဝ်လႆႈ သဵင်ႈၵၢၼ်သဵင်ႈၵူႈလူမ်းႁၢႆၸႂ်ၸၢၵ်ႇၵႂႃႇ ယွၼ်ႉပိူဝ်ႈ ၵၢၼ်ငၢၼ်းဝၢၼ်ႈမိူင်းၼၼ်ႉလႄႈသင် ၼႆၵေႃႈ ဢၼ်ၼႆႉၵေႃႈ ပဵၼ်ႁူဝ်ၸႂ်သမ်ၶၼ်းမႃး ၼင်ႇတီႈ ၸဝ်ႈသြႃႇႁဝ်း ဝတ်ႉႁူၺ်ႈၶႆႉ လႆႈပၼ်ဢေႃးဝႃႇတ မဵတ်ႉတႃႇၵႂႃႇ ဢၼ်ၼၼ်ႉပဵၼ်ဢၼ်ၶႅမ်ႉလႅပ်ႈ လီငၢမ်းတႄႉတႄႉၶႃႈ။ ဢဝ်ၵႂႃႇပိူၼ်ႈၼၼ်ႉၼႆႉ ၶႃႈႁဝ်းၶဝ်ၵေႃႈ တေယွၼ်းဢဝ်သႂ်ႇဢူၵ်းသႂ်ႇၸႂ်ႁေလႄႈ သိုပ်ႇတိုၼ်းၵႂႃႇ ပၼ်ႁႂ်ႈၼေႃႇတႅၼ်းၶိူဝ်းၶဝ် လႆႈပေႃးလႆႈႁူႉၵႂႃႇတႄႉ ၼႆၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၶဝ် တေလႆႈမႃးပွၵ်ႈၼႆႉၼႆၵေႃႈ ပဵၼ်ဢၼ်ႁူမ်ႁူမ်ၸူမ်းၸူမ်း လႄႈ ၵမ်းလိုၼ်းသုတ်းမၼ်းၼႆၸိုင် ၶႃႈႁဝ်းၶဝ်ၵေႃႈဝႃႈ တင်းဢၼ် ၵဵင်းႁၢႆးၼႆႉ ၶႃႈႁဝ်းၶဝ်ၵေႃႈ လႆႈၼပ်ႉယမ် လႆႈၼပ်ႉယမ် ၸဝ်ႈသြႃႇသၼ်ပၵွပ်ႇ ပဵၼ်ဢူၵ်းပဵၼ်ၵဝ်ႉပဵၼ်ငဝ်ႈသေလႄႈ တီႈႁဵတ်းၵၢၼ်သင်ၼႆၵေႃႈ လႆႈပိုၵ်ႉသႃႁႃလိုဝ်း တိူင်ႇၵဝ်ႇ တီႈမၼ်းၸဝ်ႈယူႇသေသေ တႄႉၶဝ်ၸဝ်ႈၵေႃႈ တၢင်းၵဵင်းႁၢႆးၵေႃႈ လႆႈ ပၵွပ်ႇၵၼ် လႆႈပဵၼ်ၸုမ်း ပုၼ်ႈတႃႇတီႈ သင်ႇၶႃႇႁဝ်း တီႈလႆႈမီး ပုၼ်ႈၽွၼ်းၵၼ်လႄႈ ၸွႆႈလိူဝ်ၵၼ် ပႆမႃးႁႃသူႇၵၼ်လႄႈသင်ၼၼ်ႉၵေႃႈ လႆႈတင်ႈၶျူမ်းလူမ်း ၶၼႃႉသူင်ႇ တႆးၼႂ်းၵဵင်းႁၢႆး ဢဝ်ဝႆႉထႅင်ႈ တီႈၼိုင်ႈ သိုင်ႈၵေႃႈ ၸၢၵ်ႇမိူၼ်ၼင်ႇပဵၼ် ပုၼ်ႈတႃႇ ႁပ်ႉၼႃႈတီႈၵၢၼ်ငၢၼ်း တုင်းႁပ်ႉၵၢၼ်ငၢၼ်းၶွင်သင်ႇၶႃႇ တႆးသၢႆယႂ်းသမၵ်ႉၶီး ဢၼ်ၸုမ်းယႂ်ႇၼႆႉၵေႃႈဝႃႈလႆႈ၊ ပုၼ်ႈတႃႇၼႂ်းၸုမ်းၼၼ်ႉ တေလႆႈသမၵ်ႉၶီးၵၼ် ၼႆၵေႃႈဝႃႈလႆႈၶႃႈၼေႃႈ။ လႄႈၵေႃႈ ပိူဝ်ႈၼၼ်ၼႆလႄႈ ၶႃႈႁဝ်းၶဝ် တၢင်တူဝ်သင်ႇၶႃႇ ၼႂ်းၵဵင်းႁၢႆးၼႆႉ ၶႃႈဝႃႈ ၸဝ်ႈၶူးၶဝ် ၸဝ်ႈသြႃႇၶဝ် လႄႈ ၸဝ်ႈပီႈၸဝ်ႈၼွင်ႉၶဝ် ၸဝ်ႈၶူးပႃး လႆႈၸွႆႈၵႂႃႇတၢင်းၵဵင်းႁၢႆး ၵႂႃႇတၢင်းမႄႈသၢႆ ၵႂႃႇတၢင်းလွႆတုင်း ၼႆၵေႃႈ ၶႅၼ်းတေႃႈ လႆႈၵႂႃႇဝႄႉ တီႈၶႃႈႁဝ်းၶဝ်ၶႃႈ ၵႂႃႇတိုဝ်ႉ ၵႂႃႇယမ်ႉ ၵႂႃႇသဝ်း ပႃးတၵႃႇသထႃး ၵႂႃႇလႄႇ ၵႂႃႇ ၵိၼ် ၵၢၼ်တၢၼ်း ၵၢၼ်ႁဵတ်း ၵၢၼ်ၼႃႈၵၢၼ်ငၢၼ်းၵေႃႈလီ လႄႈ ၵၢၼ်ထမ်ႇမႃးတီႈႁၼ်ယဝ်ႉ ၼႆၸိုင်ၼႆႉၵေႃႈ ၵႂႃႇၽၵ်း ၵႂႃႇယၢမ်ႈ ၵႂႃႇၼွၼ်း ၵႂႃႇလိုဝ်ႈတီႈႁၼ်ၵေႃႈလႆႈၶႃႈ။ ယိၼ်းလီႁပ်ႉတွၼ်ႈ ႁူမ်ၸူမ်းႁပ်ႉတွၼ်ႈ ၽူႈၸဝ်ႈၵူႈပႃးၶႃႈ။ ၵႃႈတႄႉၶဝ်ၵေႃႈ ယွၼ်းဝႆႈသႃဝႆႉၵေႃႈလႆႈၶႃႈ။ ဢႃႇသ ၶႃႇရဝႃႇ ဢႃႇသ ပတူ ဢမွၼ်ႇ ယွတ်ႈၶုၼ် ၸဝ်ႈၵွၼ်းၵျွင်း ဝတ်ႉပႃႇပဝ်ႇ လႄႈ ၸဝ်ႈၽြႃးၶူး ၽူႈတိၵုသူဝ်ႇ ၸဝ်ႈၼၵ်ႉ ၸဝ်ႈၽူႈပဵၼ်လူင် ၸဝ်ႈၵွၼ်းဝတ်ႉၶူးၶႆႇ လႄႈ ၸဝ်ႈၽူႈ ၸဝ်ႈၽြႃးၶူး သုတ ပုတ်ႉထိဝိထဵတ်ႈ ၸဝ်ႈဝတ်ႉ ဢၼ်ၼႆႉၵေႃႈ တေပဵၼ်ပၢင်ႁူပ်ႉထူပ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပၢင်ႁူပ်ႉထူပ်း ပၢင်ဢွၵ်ႇလၢတ်ႈ ပၢင်သူင်ႇသင်ႇၼႆႉၶႃႈၼေႃႈ။ ဝတ်ႉၽြႃးဝိၺိၺ်ႇၶႃႈ တၢင်းထႆးၵေႃႈ ၽၼ်ႇတေႇ ဢေႃးၵႃႇသ ဢေႃးၵႃႇသ တူၼ်ႈၶမ်းၸဝ်ႈၶူးဝႃး ၼႂ်းၵၢၼ်တြႃးသၢမ်ယိူင်ႈ ၵေႃႈလႆႈပိူင်ႈၽိတ်းၵႂႃႇ ဢထမ်ႇမႃႇသယိူင်ႈ ပိူင်ႈၼႆႉႁႂ်ႈမူတ်းသၢင်ႇ ၽူႈၶႃႈၸင်ႇၵွမ်ႈမၢင်ၵူႈဝႃႈ ႁဝ်းလႆႈထူၼ်ႈသၢမ်ၽႃႇ ယူႇတၢင်းၼႃႈၵွင်းယေႃး ယွၼ်းၵၼ်တေႃႇဝႆႈတီႈၶႃႈဢေႃႈ။